ယွႆႉၼႆၼႆႉ။ ဝႃႈယၢင်ႇၼႆ ယွႆႉ မီးလင်ႁိူၼ်းၼႆႉၵေႃႈ မၼ်းမႃးႁႃၵေႃႈဢႃႈ။ မႃးလႄႈ။ ၵေႃႈမီးလင်ႁိူၼ်းၼႆႉ။ ဢူဝ်ႇၶေႇ။ မႂ်းၵေႃႈလႆႈမႃး။ ၵၢင်ယဵၼ်မႃး လူတ်ႉဢွၵ်ႇၵွႆ။ ယၢင်ႇဢေႃႈ။ လူတ်ႉဢွၵ်ႇၵွႆ။ သင်ၵေႃႈမႃး ၶဝ်လိူင်ႈၵမ်းလဵဝ်ၼႃႇ။ မႂ်းၵေႃႈလၢတ်ႈမႃး ထိုင်ဝႃႈ လူတ်ႉၵဝ်မၼ်းၵွႆ မၼ်း မၢၵ်ႇလွင်ႈပွင်ႇ တေႃႈလဵဝ်မၼ်းယူႇၵႃႈလၢၼ်ႉမႄႈလူတ်ႉ။ ႁမ်ႉယၢင်ႇႁမ်ႉ။ ၵဝ်မီးငိုၼ်းၼႃႇ ၵဝ်မီးငိုၼ်းၼႃႇ။ တႄႇမႂ်းပေႃးမီး 300။ ဢူၺ်း ယိင်ႈမီးဢႃႈ 300 မီး 200 တင်းၼိူဝ်တင်းတူဝ်ၵွၼ်ႇၼႃႇ။ မီးလႂ် မီးလႂ်။ ဢဝ်မႃးၵွၼ်ႇ မီးၵေႃႈလႆႈ။ 200။ 200 ဢဝ်မႃးၵွၼ်ႇၵေႃႈလႆႈ။ ဢူဝ်ႇၶေႇ ပိူၼ်ႈၵေႃႈမႂ်းတိတ်းၵဝ် 100 ၼႃႇ။ ႁႃး။ မႂ်းတိတ်းၵဝ် 100။ ဢီႈသင်ဝႃႈ မႂ်းယွၼ်းႁိမ်ၵဝ် 300 မၼ်းၵေႃႈႁိုဝ်တိတ်းမႂ်း 100 ၼႃႇ။ ၵေႃႈမႂ်းပၼ်ၵဝ်မႃး 200 ႁိုဝ်။ မႂ်းၵေႃႈ ၵဝ်ယွၼ်းႁိမ်မႂ်းၵေႃႈႁိုဝ်။ 300။ 300 ၶၢင်ႉၵေႃႈႁိုဝ်။ ၶၢင်ႉ 100။ ၶၢင်ႉ 100 မႂ်းၵေႃႈတိတ်းၵဝ်ဝႆႉ 100 မႂ်းၵေႃႈတိတ်းၵဝ်ဝႆႉ 100။ ဢီႈၸႂ်ဢႃႈ မႂ်းယွၼ်းႁိမ်ငိုၼ်းၵဝ်ၵႂႃႇၼႃႇႁမ်ႉ။ ၵေႃႈ ၵဝ်ယွၼ်းႁိမ်မႂ်း 300 ႁိုဝ်။ တႄႇမႂ်းပၼ်ၵဝ်မႃး 200 မႂ်းၵေႃႈတိတ်းၵဝ် 100။ ဢေႃႈ ၵဝ်လူဝ်ႇပၼ်မႂ်းထႅင်ႈ 100။ မႂ်းလူဝ်ႇပၼ်ၵဝ်ထႅင်ႈ 100 လူဝ်ႇၼႄၼႃႇ။ ပေႃးမႂ်းမီးမိူဝ်ႈလႂ်ၵေႃႈ တေၵႂႃႇမႃးပၼ်ၵဝ်ၵေႃႈလႆႈ 100 တိတ်းၵဝ်ဝႆႉယူႇ။ ႁဵတ်းၼႆၵေႃႈလႆႈႁႃႉ။ ဢီႈၸႂ်ဢိူၺ်း မႂ်းၵိုတ်းၵွၼ်ႇ တိတ်းၵဝ်ထႅင်ႈ 100 ၼေႃႈ။ တေႃႈလဵဝ်ၵမ်းၵဝ်ဝႃႈ ႁႃ ၵဝ်ဝႃႈ ဢဝ်လူတ်ႉၵဝ်ၶိုၼ်းၼေႃႈ။ လူတ်ႉၵဝ်မီးၵႃႈလၢၼ်ႉမႄႈလူတ်ႉၼႃႇ။ ၸွင်ႇဝႃႈ 200 ဢၢႆႈၵိုင်ႇၼႆႉငိုၼ်းဢႃႈ ၶွပ်ႈၸႂ်ယူႇ ဢၢႆႈႁဵတ်းလႆႈမၼ်းၼႆၵေႃႈလႆႈ။ ၵဝ်မီး 300 မၼ်း 200 ယၢင်ႇဝႃႈ ၵႃႈမူႇယွႆႉ ဢူဝ်ႈ မႃးၼႆႉၵေႃႈ မႃးၼႆႉ ၵေႃႈပႆႇပွင်ႇၸႂ်ၵၼ်ၼႆႉ မႃးၼႆႉမူႇ မႂ်းပႆႇပွင်ႇၸႂ်ၼႆႉ။ သပ်းလႅင်းၼႆႉၵေႃႈ ယင်းၵမ်းမူႇ။ ၵေႃႈသပ်းလႅင်းၼႆႉမႂ်းၼႃႇ လုၵ်ႈပီႈဢိူၺ်း။ မႂ်းပႆႇပွင်ႇၸႂ်ႁိုဝ်။ မႂ်းၵေႃႈ ဢဝ်ပႃးၵွၼ်ႇ ၵဵပ်းဝႆႉ။ ဢၼ်ၼႆႉငိုၼ်းၵဝ်။ မႂ်းၵေႃႈ ၵဝ်မီးႁႂ်ႈဝၢတ်ႇ တူဝ်ၵဝ်မီးႁႂ်ႈဝၢတ်ႇ။ ဢၼ်ၼႆႉငိုၼ်းမႂ်း။ ၵဝ်ၶဝ်ႈမႃး ၵဝ်ႁိမ်မႂ်း 300။ ၵူၺ်းၼႃႇ မႂ်းမီးပၼ်ၵဝ် 200။ ပိူဝ်ႈၼၼ် မႂ်းဢဝ်မႃးပၼ်ၵဝ် 200 ဢၼ်မႂ်းပၼ်ၼေႃႈၼေႃႈ။ မႂ်းတိတ်းၵဝ်ယူႇ 100။ ၵဝ်လူဝ်ႇၼႅတ်ႈၵႂႃႇ ၺႃးၵၼ် ၺႃးၵၼ် လူတ်ႉၵဝ်ယူႇၵႃႈလၢၼ်ႉမႄႈလူတ်ႉဢႃႈ။ ၵဝ်တိတ်းယူႇ 100။